ၶွင်သၵၢဝ်ႇဢၢႆႇလႅၼ်ႇ လူမ်ႇၽေးၵုၼ်ႁူဝ်လုၵ်ႈ တႆးၵေႃႈလီပဵၼ်သဵင်ၽႃႇသႃႇတႆး။ ဢိင်ၼိူဝ်တပ်ႉသိုၵ်းဢၼ်ယိင်ႈယႂ်ႇႁဝ်းၼႆႉသေယဝ်ႉ ႁဵတ်းႁႂ်ႈႁဝ်းဢွင်ႇပေႉသိုၵ်းၵမ်ႇၽႃႇမႃး ပူၵ်းပွင်ပၼ်လွင်ႈငမ်းယဵၼ်လႆႈ။ တႄႇဢဝ်ၼႆႉၵႂႃႇ တေပဵၼ်ၵႃႈပၢၼ်ဢၼ်လွင်ႈယိင်ႈယႂ်ႇသေပိူၼ်ႈ ၼႂ်းပိုၼ်းၶိူဝ်းၵူၼ်း။ လွင်ႈၶိုၼ်ႈယႂ်ႇၶူင်းၵၢၼ်လၢဝ်ပွမ်ၼႆႉ ဢမ်ႇထုၵ်ႇလီဢဝ်မႃးၼပ်ႉသွၼ်ႇလေႃး လွင်ႈၶိုၼ်ႈယႂ်ႇပၢႆးၶိူင်ႈယိပ်းလႄႈမၢၵ်ႇလူင် ၸၢၵ်ႈၵႂႃႇၸိူဝ်းၼႆႉ။ ၶႃႈဝႃႈ တေႃႈလဵဝ်ၼႆႉ ငဝ်းလၢႆးႁဝ်းတိုၵ်ႉယူႇၼႂ်းၸၼ်ႉၽၢၼ်ႇ ဢၼ်လူဝ်ႇလႆႈလဵပ်ႈႁဵၼ်း လွင်ႈတၢင်းႁူႉၵႅမ်တူဝ် ဢၼ်ၵပ်းၵၢႆႇလူၺ်ႈလွင်ႈသိင်ႇဝႅတ်ႉလွမ်ႉ ၸၢၵ်ႈၵႂႃႇၸိူဝ်းၼႆႉယဝ်ႉ။ ပဵၼ်ပွၵ်ႈႁူဝ်ႁႅၵ်ႈမၼ်းၶႃႈ ဢၼ်ႁဝ်းၶႃႈဢဝ်ၵွင်ႈထၢႆႇပွႆႇၶိုၼ်ႈၵၢင်ႁၢဝ်သေ လႆႈတူၺ်းလူင်းမႃးၼိူဝ်ၵမ်ႇၽႃႇ ႁဵတ်းႁႂ်ႈႁဝ်းၶႃႈလႆႈႁၼ်ဢွင်ႈတီႈလႄႈ လၢႆၸိူဝ်ႉလၢႆလွင်ႈ ဢၼ်ႁဝ်းၶႃႈဢမ်ႇတွၼ်ႉယၢမ်ႈႁၼ်။ မိူဝ်းၼႃႈမႃးၼႆႉ ၽူႈယူႇသဝ်းဢၼ်ၶိုတ်းၵၢပ်ႈသေပိူၼ်ႈၼႂ်းၵမ်ႇၽႃႇ မၼ်းဢမ်ႇၸႂ်ႈၵူၼ်း မၼ်းဢမ်ႇၸႂ်ႈသတ်း ၵူၺ်းၵႃႈတေပဵၼ်ၶိူင်ႈၸၢၵ်ႈ။ ႁဝ်းဢွၵ်ႇၶၢဝ်းတၢင်းၵႂႃႇၼႂ်းပၢင်ႇလၢႆႇမႂ်ႇၼႆႉ ၵေႃႈပဵၼ်တွၼ်ႈတႃႇတေၶူၼ်ႉသွၵ်ႈႁႃလွင်ႈတၢင်းႁူႉမႂ်ႇမႂ်ႇ ဢမ်ႇဝႃႈပၢင်ႇလၢႆႇလူင်ၼႆႉ တေပဵၼ်တီႈၵတ်းယဵၼ် ဢမ်ႇၼၼ် တေပဵၼ်ပၢင်တိုၵ်းလူင်ထႅင်ႈတီႈမႂ်ႇၼႆၵေႃႈယဝ်ႉ။ တႃႇတေယူတ်းယႃလွင်ႈႁၢဝ်ႈႁႅင်းၶိူဝ်းၵူၼ်းၼၼ်ႉ လႄႈႁဵတ်းႁႂ်ႈမီးလွင်ႈယိင်ႈငႄႈပၼ် တွၼ်ႈတႃႇၵမ်ႇၽႃႇလူင်ၼႆႉ ယွၼ်းႁႂ်ႈသူၵေႃႈႁဝ်းႁႃးၶတ်းၸႂ်ၵူႈၵေႃႉ။ လွင်ႈဢၼ်ၵူၼ်းမိူင်းၼႄၵၢင်ၸႂ်သၢၼ်ၶတ်း ႁၢဝ်ႈႁႅင်းၶိုၼ်ႈၵူႈဝၼ်းၼၼ်ႉ ႁဵတ်းႁႂ်ႈပၢင်ၵုမ်လူင်သၽႃးၵိုတ်းယိုတ်းၵႂႃႇ။ ယုမ်ႇဝႃႈတေလႆႈၵိုတ်းယိုတ်းမိူဝ်ႈၼႆႉတင်းဝၼ်းလႄႈထႅင်ႈလၢႆဝူင်ႈ။ ထွမ်ႇဝႆႉၼႃႈ၊ ၼႂ်းဝေႃးသိင်ႇတၼ်ႇၼႆႉ တေဢမ်ႇမီးလွင်ႈသင်ႁၢင်ႈႁၢႆႉလိူဝ်သေၼႆႉယဝ်ႉ။ ၵူၺ်းၵႃႈတေပွႆႇႁႂ်ႈမၼ်းႁႄႉတၢင်းၶိုၼ်ႈယႂ်ႇႁဝ်းတႄႉဢမ်ႇလႆႈ။ ဢီႈသင်ၼႆႉ ပႆၵႂႃႇတၢင်းဢိတ်းၼိုင်ႈလႄႈ၊ ပႆၵႂႃႇတၢင်းဢိတ်းၼိုင်ႈၶႃႈ။ ၶႃႈဝႃႈ တေႃႈလဵဝ်ၼႆႉ ဢမ်ႇပႆႇၸႂ်ႈၶၢဝ်းယၢမ်းဢၼ်ထုၵ်ႇမႅၼ်ႈၼႃႈ။ ပိူၼ်ႈပေႃးတေသင်ႇပိၵ်ႉမူဝ်းၼႃႇႁဝ်းယူႇယဝ်ႉ။ ႁဝ်းၵွတ်ႇၶီႈလိင်းယဝ်ႉ ဢၼ်ၼႆႉ ပလုတ်ႉ ပေႃးဝၢႆးပၢင်တိုၵ်းယဝ်ႉၼႆ ႁဝ်းတေယွၼ်းငိုၼ်းတႃႇဢွၵ်ႇၶၢဝ်းတၢင်းၼႆႉ ဢမ်ႇလႆႈထႅင်ႈယဝ်ႉ။ ၶႃႈဢမ်ႇမီးတၢင်းမၼ်ႈၸႂ် လွင်ႈဢၼ်ႁဝ်းတေမႃးတၢင်ႇလဝ်ႈၼႆႉ။ ယွၼ်ႉလၢတ်ႈႁဵတ်းတေႃႈလဵဝ်ၼႆႉ ၶေႃႈမုၼ်းႁဝ်းယင်းပႆႇတဵမ်ထူၼ်ႈ။ ယွၼ်းဝၼ်းၼိုင်ႈၵူၺ်း၊ ဝၼ်းလဵဝ်ၵူၺ်း။ ၶႃႈတေႁၢင်ႈႁႅၼ်းႁႂ်ႈပေႃးၶႅမ်ႉလႅပ်ႈ။ ၶေႃႈပိုၼ်ၽၢဝ်ႇႁဝ်းၶႃႈ လႆႈလူင်းလၢႆးမိုဝ်း ပူတ်းပွႆႇပၼ်မိူင်းဝႅတ်ႉၼမ်း။ တပ်ႉသိုၵ်းႁဝ်းၶႃႈတင်းသဵင်ႈ တေထွၼ်တူဝ်ဢွၵ်ႇတီႈဝႅတ်ႉၼမ်းတင်းသဵင်ႈသေယဝ်ႉ ပူတ်းပွႆႇပၼ်ႁႂ်ႈဝႅတ်ႉၼမ်းမီးလွင်ႈလွတ်ႈလႅဝ်းသဝ်းၶေႃ။ ဝၼ်းလဵဝ်ၵူၺ်းၵေႃႈဢမ်ႇလႆႈယဝ်ႉဢႃႈ။ မႂ်ႇသုင်ၶႃႈ။ ပျူႇရႅၼ်ႇတႃႇ မႃးထူပ်းၽွင်းလူင်ဝဵၼ်းလိၵ်ႈ။ ဢေႃႈ ၸႂ်ႈယဝ်ႉၶႃႈ ၸၢႆးရႅၼ်ႇတႃႇ။